မႂ်ႇသုင်ပီႈၼွင်ႉၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ SSRC ပိုၼ်ၽၢဝ်ႇ ၶွင်ႇသီႇသိုၵ်းမၢၼ်ႈ ပဵၼ်ၸုမ်းၵေႃႇၵၢၼ်ႁၢႆႉ၊ ၶွမ်ႇမတီႇၸုမ်းလုၵ်ႉၽိုၼ်ႉမိူင်းတႆး SSRC ဢၼ်မီးၸုမ်းႁူၵ်းၸုမ်း ႁူမ်ႈၵၼ်ၶွတ်ႇၽွတ်ႈဝႆႉၼၼ်ႉ ပိုၼ်ၽၢဝ်ႇဝႃႈ ၶွင်ႇသီႇသိုၵ်းမၢၼ်ႈ ပဵၼ်ၸုမ်းၵေႃႇၵၢၼ်ႁၢႆႉၼႆယဝ်ႉ။ မိူဝ်ႈဝၼ်းထီႉ 4 လိူၼ်မၢတ်ႉၶျ် ပီ 2021 လိူၼ် 3 ၼွင်ႁ ႁူၵ်းၶမ်ႈ ပီတႆး 2115 ၼီႈ ၶွမ်ႇမတီႇၸုမ်းလုၵ်ႉၽိုၼ်ႉမိူင်းတႆး SSRC ပိုၼ်ၽၢဝ်ႇဝႃႈ တႄႇၸဵမ်မိူဝ်ႈမီးမႃး မိူင်းႁူမ်ႈတုမ်သေ ၶေႃႈၵိၼ်ၵႅၼ်ႇမိူင်းႁူမ်ႈတုမ် ဢၼ်ဝႃႈ တေၵေႃႇတင်ႈၸိုင်ႈမိူင်း ၾႅတ်ႇတရႄႇ တီႇမူဝ်ႇၶရေႇသီႇ ႁူမ်ႈၵၼ် ဢၼ်ဝႃႈၼၼ်ႉၵေႃႈ ယွၼ်ႉသိုၵ်းမၢၼ်ႈ ၶိုၼ်ႈယိုတ်းဢမ်းၼၢတ်ႈသေ ဢဝ်ဝႃႇတၸၢဝ်းၶိူဝ်းလူင်ပဵၼ်ယႂ်ႇ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း ၶီႇၼဵၵ်းတဵၵ်းတဵင်ၼိူဝ်ၵူၼ်းၸၢဝ်းၶိူဝ်းလႄႈ လႆႈလူႉသုမ်းမႃး ပၢၼ်သိုပ်ႇပၢၼ်ၼႆယဝ်ႉ။ ထိုင်မႃးပၢၼ်ၼႆႉၵေႃႈ သိုၵ်းမၢၼ်ႈယိုတ်းဢမ်းၼၢတ်ႈထႅင်ႈသေ ၸၢဝ်းၶိူဝ်းၼႂ်းမိူင်းႁူမ်ႈတုမ် ဢွၼ်ၵၼ်ဢွၵ်ႇၼႄၵၢင်ၸႂ် သၢၼ်ၶတ်းသိုၵ်းမၢၼ်ႈ လူၺ်ႈလၢႆးၵတ်းယဵၼ်ယူႇၼၼ်ႉ သိုၵ်းမၢၼ်ႈ ယင်းၸႂ်ႉတိုဝ်းလွၵ်းလၢႆးႁူၵ်ႉႁၢႆႉလိူဝ်ပိူၼ်ႈသုတ်း ႁဵတ်းမိူၼ်ၼင်ႇ ဢမ်ႇမီးၸႂ်ၵူၼ်းထႅင်ႈသေ ပူၼ်ႉပႅၼ်ၶေႃႈတိုဝ်းၵမ်သိုၵ်းထႅင်ႈယူႇၼႆယဝ်ႉ။ ယွၼ်ႉလၢႆးႁဵတ်းသၢင်ႈ ၸုမ်းၵေႃႇၵၢၼ်ႁၢႆႉသိုၵ်းမၢၼ်ႈ ဢၼ်ႁဵတ်းႁၢႆႉၸႃႉတေႃႇၵူၼ်းမိူင်း တႄႇၸဵမ်မိူဝ်ႈ သိုၵ်းမၢၼ်ႈယိုတ်းဢမ်းၼၢတ်ႈၼၼ်ႉသေ ၸုမ်း SSRC မၵ်းမၼ်ႈၶွင်ႇသီႇသိုၵ်းမၢၼ်ႈလႄႈ ၸုမ်းသိုၵ်းမၢၼ်ႈတင်းသဵင်ႈ ပဵၼ်ၸုမ်းၵေႃႇၵၢၼ်ႁၢႆႉၼႆယဝ်ႉ။ ၼွၵ်ႈလိူဝ်ၼၼ်ႉ ယူႇတီႈၸုမ်းတူဝ်တႅၼ်းသၽႃးမိူင်းႁူမ်ႈတုမ် ဢၼ်မီးၸိုဝ်ႈဝႃႈ CRPH ၼၼ်ႉၵေႃႈ ယွၼ်ႉပိူဝ်ႈလႆႈသဵင်ၵၢင်ၸႂ်ၵူၼ်းမိူင်းၵမ်ႈၽွင်ႈဝႆႉယဝ်ႉလႄႈ ႁႂ်ႈလႆႈပိုၼ်ၽၢဝ်ႇပၼ်ဝႃႈ ႁုပ်ႈသိမ်းယႃႉပႅတ်ႈ ပိူင်ငဝ်ႈပိုင်းမိူင်း 2008 သေ သိုပ်ႇၶွတ်ႇၽွတ်ႈ ၸုမ်းလူင်ပွင်ၸိုင်ႈၾႅတ်ႇတရႄႇ ႁႂ်ႈဝႆးဝႆးၼႆယဝ်ႉ။ ၸုမ်း SSRC ယင်းတိုၵ်းသူၼ်းပၼ်တၢင်းႁၼ်ထိုင်ဝႆႉဝႃႈ ၼင်ႇႁိုဝ်ပေႃးတေၶွတ်ႇၽွတ်ႈလႆႈ ၸုမ်းလူင်ပွင်ၸိုင်ႈၾႅတ်ႇတရႄႇၼၼ်ႉၵေႃႈ ၸုမ်း CRPH ထုၵ်ႇလီႁူပ်ႉထူပ်းဢုပ်ႇဢူဝ်း ယွၼ်းတၢင်းႁူမ်ႈမိုဝ်းတင်း ၸုမ်းတူင်ႉၼိုင်တီႇမူဝ်ႇၶရေႇသီႇ ၸုမ်းၸၢဝ်းၶိူဝ်းၼႂ်းမိူင်းႁူမ်ႈတုမ်လႄႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႂ်းမိူင်းႁူမ်ႈတုမ်သေ ႁူမ်ႈၵၼ်ႁႃတၢင်းဢွၵ်ႇ ၵႄႈလိတ်ႈၵႂႃႇၸွမ်းၵၼ်ဝႆးဝႆး ဝႃႈၼႆ။ ယူႇတီႈၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းလႄႈ ၸုမ်းတူင်ႉၼိုင်တီႇမူဝ်ႇၶရေႇသီႇ ၸုမ်းလႂ်ၸုမ်းၼၼ်ႉၵေႃႈ ႁႂ်ႈဢဝ်ၵူၼ်းမိူင်းဝႆႉပဵၼ်လွင်ႈယႂ်ႇ ဢၼႃႇၵၢတ်ႈမိူဝ်းၼႃႈ ၵူၼ်းၼုမ်ႇဝႆႉပဵၼ်ယႂ်ႇလိူဝ်သေ မူႇပိူင်ဝႃႇတၸုမ်းတူဝ်ၵဝ်ႇသေယဝ်ႉ သိုပ်ႇၶတ်းၸႂ်ႁူမ်ႈမိုဝ်းၽွမ်ႉၵၼ် ယိူင်းၸူး တႃႇတေသိုပ်ႇပဵၼ်ၵႂႃႇ တပ်ႉႁူမ်ႈပွင်းၾႅတ်ႇတရႄႇတီႇမူဝ်ႇၶရေႇသီႇ ဝႃႈၼႆ။ ၶွမ်ႇမတီႇ SSRC ၼႆႉ ၸုမ်းလုၵ်ႈႁဵၼ်းတႆးၽွမ်ႉႁူမ်ႈ Tai Student Union၊ ၸုမ်းလုၵ်ႈႁဵၼ်းၸၼ်ႉၸွမ်တူၼ်ႈတီး TGUSU၊ ၸုမ်းလုၵ်ႈႁဵၼ်းၸၼ်ႉၸွမ်ထႅၵ်ႉၼူဝ်ႇလူဝ်ႇၸီႇတူၼ်ႈတီး TTUSU၊ ၶွမ်ႇမတီႇၸၢဝ်းၶိူဝ်းမိူင်းသၼ်လွႆ HRNC၊ ၸုမ်း 24 State Fighters 88 တူၼ်ႈတီး၊ ၸုမ်း 24 State Fighter 88 တွင်ႇၵျီး လႄႈ ၶွမ်ႇမတီႇပွင်သၢင်ႈတူင်ႉၼိုင် လွင်ႈတီႇမူဝ်ႇၶရေႇသီႇ ACDD သျၢၼ်း ႁူမ်ႈၵၼ်သေ ၶွတ်ႇၽွတ်ႈဝႆႉၼႆယဝ်ႉ။ ယိၼ်းၸူမ်းၶွပ်ႈၸႂ် ပီႈၼွင်ႉၽူႈပၼ်ႁႅင်း တႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ မႂ်ႇသုင်ၶႃႈ။